ဢွၼ်ၵၼ်တၵ်ႉယမ် ၸွမ်ပိဝ်တႆး ဢွၼ်ၵၼ်တၵ်ႉယမ် ၸိူဝ်းဢၼ်ၽၢင်တႃ လႆႈယူႇၼႂ်းသၢႆၸႂ် တႃႇ ၵႂၢမ်းမိူင်းတႆး လႄႈ လွင်ႈၵိၼ်လဵင်ႉ ၶွင်ၵွင်မႃးလႄႈ ၵွင်ၶေႃ ဢွၼ်ၵၼ်တၵ်ႉယမ်။ ပူၼ်ႉမႃး မိူဝ်ႈဝၼ်းထီႉ 6 ထိုင် 7 လိူၼ်ဢွၵ်ႇထူဝ်ႇပႃႇ 2012 ၸုမ်းလုၵ်ႈႁဵၼ်းတႆးၸၼ်ႉၸွမ် တီႈမိူင်းၵွၵ်ႇ ၸိုင်ႈထႆး ႁူမ်ႈၵၼ်ၸတ်းပၢင်သွၼ် ၵဵဝ်ႇၵပ်းပိူင်ငဝ်ႈပိုင်းမိူင်း တီႈမိူင်းၵွၵ်ႇ ၸိုင်ႈထႆး။ မီးလုၵ်ႈႁဵၼ်းဢၼ်ၶိုၼ်ႈႁွတ်ႈၸၼ်ႉၸွမ် တင်းလုၵ်ႈႁဵၼ်းသင်ၶတႆး ၶဝ်ႈႁူမ်ႈၸွမ်းၼမ်လၢႆ။ ၽွင်းတေတႄႇပၢင်သွၼ်ၼၼ်ႉ ၸၢႆးၽူးမိူင်း ဢွၼ်ႁူဝ်ႁူမ်ႈၵၼ် တုင်ႉတၵ်ႉတုင်းၸိူဝ်ႉၸၢတ်ႈၸိုင်ႈတႆးယဝ်ႉ လုၵ်ႈႁဵၼ်းၵပ်းသိုပ်ႇတူဝ် လၢတ်ႈပႃးလွင်ႈတူဝ်ၵဝ်ႇႁဵၼ်းဝႆႉပၢႆးသင် ၸဵမ်ၸိူဝ်းၼႆႉ။ ဝၢႆးသေၼၼ်ႉ မီးၽူႈႁၢပ်ႇၵၢၼ်ၶွမ်ႇမသျိၼ်ႇ ၶဵၼ်တႅမ်ႈယုၵ်ႉယၢင်ႇ ပိူင်ငဝ်ႈပိုင်းမိူင်းၸိုင်ႈတႆး SSCDC ၵပ်းသိုပ်ႇပၼ်ငဝ်းႁၢၵ်ႈ လွင်ႈပိူင်ငဝ်ႈပိုင်းမိူင်းဝႃႈ မၼ်းလမ်ႇလွင်ႈၸိူင်ႉႁိုဝ်လႄႈ ဢဝ်တူဝ်ယၢင်ႇပိူင်ငဝ်ႈပိုင်းမိူင်း 2008 ဢၼ်လူင်ပွင်ၸိုင်ႈတဵင်းၸဵင်ႇ ဢဝ်ၸႂ်ႉတိုဝ်းယူႇယၢမ်းလဵဝ် တင်းပိူင်ငဝ်ႈပိုင်းမိူင်းၸိုင်ႈတႆး ဢၼ် SSCDC တႅမ်ႈဝႆႉယုၵ်ႉယၢင်ႇၼၼ်ႉ တႅၵ်ႈၼႄဝႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ လိူဝ်သေပၼ်ပၢင်သွၼ်ယဝ်ႉ လုၵ်ႈႁဵၼ်းမီးပၢင်လႅၵ်ႈလၢႆႈလႄႈ ထတ်းသၢင်ပၼ်တၢင်းႁၼ်ထိုင်ၸဝ်ႈၵဝ်ႇပႃးၵမ်ႈၽွင်ႈ။ တီႈၵဝ်ဝႃႈ ႁႂ်ႈပိူၼ်ႈမႃးပၼ်ၼေႃႈ လီၼႃႇ ဢၼ်ၼႆႉ ႁဝ်းလႆႈၵႂႃႇၸွႆႈမႃးၼႆႉ ၼႃႇ မၼ်းပဵၼ်မႃးလႄႈ မၼ်းပဵၼ်မႃးၼေႃႈ ဝႃႈပၢင်ၼႆႉသေမႃး ယူႇတီႈဝတ်ႉတႃႉ မၼ်းၵေႃႈၵႂႃႇယဝ်ႉၼၼ်ႉ ၽွင်ႈမၼ်း။ ဢၼ်လႆႈမႃးၶိုၼ်းမိူဝ်ႈၼႆႉၼႆႉၵေႃႈ ပွင်ႇၸႂ်ၵႂႃႇၼမ်ဝႃႈ မၼ်းမီးၵၢၼ်ပိုတ်ႇ လူဝ်ႇလႆႈႁဵတ်းပိုင်း ပၵ်းပိူင်ၸိူင်ႉႁိုဝ်ထႅင်ႈၼၼ်ႉၼႃႇၼေႃႈ။ ၼႂ်းပိုင်းမိူင်းယဝ်ႉၵေႃႈ ႁမ်ႉလႆႈမႃးႁၼ်ထႅင်ႈ ဢၼ်တႅၵ်ႈၼိူင်းတင်းၶွင်မိူင်းမၢၼ်ႈလႄႈ တင်းမိူင်းဢၼ်တီႈႁဝ်းႁဵတ်းယူႇၼၼ်ႉၼႃႇၼေႃႈ။ ဝႃႈမၼ်းမီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ် ဝႃႈႁၼ် မၼ်းၵေႃႈႁၼ်ၸႅင်ႈလီဝႃႈ ဢၼ်တီႈမိူင်းမၢၼ်ႈၼႆႉ မၼ်းပိုတ်ႇပၼ် တႃႇၸၢဝ်းၶိူဝ်း ဢၼ်မီးယူႇတီႈၼႂ်းမိူင်းမၢၼ်ႈ ၵူႈမိူင်းၵူႈတီႈၼၼ်ႉၼႃႇၼေႃႈ။ မၼ်း ပိူင်ငဝ်ႈပိုင်းမိူင်းၶွင် ဢၼ်ၸႂ်ႉတိုဝ်းယူႇတီႈမိူင်းမၢၼ်ႈတေႃႈလဵဝ်ၼႆႉ မၼ်းမိူၼ်ၸိူင်ႉႁိုဝ် ယဝ်ႉၵေႃႈ ဢၼ်ပိူင်ငဝ်ႈပိုင်းမိူင်းၶွင်ႁဵတ်း ဢၼ်ႁဵတ်း ဢၼ်တၢင်ႇမူႇတၢင်ႇၸုမ်း ႁဵတ်းမႃးမိူၼ်ၸိူင်ႉ SSCDC ၶဝ် ဢၼ်ၼၼ်ႉမၼ်းမိူၼ်ၸိူင်ႉႁိုဝ်ၵေႃႈ လႆႈလဵပ်ႈႁဵၼ်းတူၺ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ လႆႈတႅၵ်ႈၼိူင်းတူၺ်းဝႃႈ မၼ်းမိူၼ်ႁိုဝ် ဢၼ်မိူင်းတႆးႁဝ်း ၶႂ်ႈလႆႈၶႂ်ႈပဵၼ်ၼႆႉ မၼ်းပဵၼ်ၸိူင်ႉႁိုဝ် ၸိူင်ႉၼႆၵေႃႈ လႆႈႁဵၼ်းႁူႉၵေႃႈ မၼ်းပဵၼ်ၽွၼ်းလီၼမ်တႄႉဢေႃႈ။ ယဝ်ႉ ဢၼ်ဝၢႆးၶဝ်ႈႁူမ်ႈပၢင်ၵုမ်ၼႆႉယဝ်ႉၵေႃႈ လႆႈဝူၼ်ႉတူၺ်းဝႃႈ ဢၼ် constitution ၼႆႉ မၼ်းဢယေးယႂ်ႇတႄႉၼၼ်ႉၼႃႇၼေႃႈ။ တႃႇၼိုင်ႈမိူင်း ၼိုင်ႈမိူင်း တွၼ်ႈတႃႇတေၶိုၼ်ႈယႂ်ႇၼႆႉ ၼၼ်ႉၵေႃႈ တေတူၵ်းတႅမ်ႇၼႆႉ မၼ်းၵေႃႈဢိင်ၼိူဝ် constitution ၼႆႉဢေႃႈ။ ၽွင်းဢင်းၵိတ်ႉ ၶႂၢၵ်ႈဢႃႇၼႃႇ ၶဝ်ႈဢုပ်ႉပိူင်ႇၼႂ်းဢေးသျႃးၼၼ်ႉ လႆႈၶဝ်ႈသိမ်းပႃးၸိုင်ႈတႆး ၼႂ်းပီ 1885။ ၵူၺ်းၸိုင်ႈတႆး ၸုၵ်းမၼ်ႈႁင်းၶေႃ တႂ်ႈဢင်းၵိတ်ႉ တေႃႇထိုင်ပီ 1947။ ၽွင်းၼၼ်ႉ တႃႇလႆႈလွင်ႈလွတ်ႈလႅဝ်းတႂ်ႈဢင်းၵိတ်ႉ တႆးလႆႈဢွၼ်ႁူဝ်ႁူမ်ႈၵၼ်တင်းတၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈၵိၼ်ၵႅၼ်ႇ တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၸွမ်းၵၼ် ဢၼ်မႃးပဵၼ်ငဝ်ႈႁၢၵ်ႈသၢၵ်ႈသေႇ လိၵ်ႈႁူမ်ႈမၢႆပၢင်လူင် ထိုင်ယၢမ်းလဵဝ်။ ၵူၺ်းတႃႇလႆႈလွင်ႈလွတ်ႈလႅဝ်းၼၼ်ႉ ယွၼ်ႉဢင်းၵိတ်ႉၶိုၼ်းလၢတ်ႈဝႃႈ ႁႂ်ႈၸိုင်ႈမိူင်းမီးပိူင်ငဝ်ႈပိုင်းမိူင်းၵွၼ်ႇ ၸင်ႇတေပွႆႇပၼ်လွင်ႈလွတ်ႈလႅဝ်းလႆႈၼႆလႄႈ ယူႇတီႈၽူႈၼမ်းၸၢဝ်းၶိူဝ်းတင်းဢွင်ႇသၢၼ်း ႁူမ်ႈၵၼ်တိုတ်ႉၸၼ်ပိူင်ငဝ်ႈပိုင်းမိူင်းမႃး။ ၼႂ်းပိူင်ငဝ်ႈပိုင်းမိူင်း 1947 ၼၼ်ႉ ၸိုင်ႈတႆးတင်းမိူင်းယၢင်းလႅင် မီးသုၼ်ႇလႆႈၽွင်းငမ်းတူဝ်ၵဝ်ႇ တဵမ်တဵမ်ထူၼ်ႈထူၼ်ႈ၊ မီးသုၼ်ႇလႆႈၽၢတ်ႇဢွၵ်ႇတင်ႈမိူင်းႁင်းၶေႃပႃး။ မိူင်းႁူမ်ႈတုမ်မၢၼ်ႈ လႆႈမၵ်းမၼ်ႈပိူင်ငဝ်ႈပိုင်းမိူင်း ပွၵ်ႈဢွၼ်တၢင်း ၼႂ်းပီ 1947။ ထိုင်မႃးပီ 1961 ၼၼ်ႉ ၽူႈၼမ်းၵူႈၸႄႈမိူင်း ႁူမ်ႈၵၼ်ၶိုၼ်းမႄးတိုတ်ႉၸၼ် ပိူင်ငဝ်ႈပိုင်းမိူင်းထႅင်ႈ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ မိူဝ်ႈၼၼ်ႉ ၵူႈၸၢဝ်းၶိူဝ်း လႆႈၸႂ်ၵၼ် တုၵ်းယွၼ်းႁႂ်ႈၸၢဝ်းၶိူဝ်းမၢၼ်ႈ ၶွတ်ႇၽွတ်ႈၸႄႈမိူင်းမၢၼ်ႈသေ ၶဝ်ႈၸွမ်းၸဵတ်းၸႄႈမိူင်း တႆး၊ ၶၢင်၊ ၶျၢင်း၊ ယၢင်း၊ ယၢင်းလႅင်၊ မွၼ်း၊ ရၶႅင်ႇ။ ၵူၺ်းၽၢႆႇတပ်ႉသိုၵ်းမၢၼ်ႈ ဢၼ်ၼေႇဝိၼ်းဢွၼ်ႁူဝ် သမ်ႉၼႄဝႃႈ မၼ်းပဵၼ်လၵ်းၵၢၼ် တႃႇၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆသေ လႆႈပဵၼ်ပၼ်ႁႃယႂ်ႇလူင် ဢၼ်ဢမ်ႇယွမ်းႁပ်ႉယဝ်ႉ။ ထိုင်မႃးပီ 1962 ၼၼ်ႉ ၼေႇဝိၼ်း ၸင်ႇဢွၼ်ဢဝ်တပ်ႉသိုၵ်း သိမ်းဢႃႇၼႃႇၸိုင်ႈမိူင်း။ မိူင်းႁူမ်ႈတုမ် ယဵၼ်းပဵၼ်မိူင်းၸဝ်ႈဢႃႇၼႃႇသိုၵ်းမၢၼ်ႈမႃး ပၢၼ်သိုပ်ႇပၢၼ်လႄႈ ၵူၼ်းမိူင်းဢမ်ႇမီးသုၼ်ႇလႆႈလၢတ်ႈလွင်ႈပိူင်ငဝ်ႈပိုင်းမိူင်း ႁိုဝ် ဢဝ်ၸႂ်ႉတိုဝ်းၵၼ်မႃးၵႃႈႁိုဝ်။ ၼႂ်းပီ 1993 သိုၵ်းမၢၼ်ႈဢွၼ်ႁူဝ်တိုတ်ႉသၼ်ပိူင်ငဝ်ႈပိုင်းမိူင်းမႃးထႅင်ႈ။ ၵူၺ်းၵႃႈ ၸုမ်းၵၢၼ်မိူင်းယႂ်ႇၶဝ် မိူၼ်ၼင်ႇ ပႃႇတီႇႁူဝ်သိူဝ် SNLD ဢၼ်ၸဝ်ႈၶုၼ်ထုၼ်းဢူးဢွၼ်ႁူဝ်၊ ပႃႇတီႇ NLD ၼၢင်းဢွင်ႇသၢၼ်းသုၵျီႇၶဝ်လႄႈ ပႃႇတီႇၸၢဝ်းၶိူဝ်းလၢႆလၢႆၸုမ်း ထွၼ်တူဝ်ဢွၵ်ႇ ဢမ်ႇသိုပ်ႇၶဝ်ႈႁူမ်ႈၸွမ်း ၵွပ်ႈႁၼ်ထိုင်ဝႃႈ ဢမ်ႇမီးလွင်ႈထၢင်ႇႁၢင်ႈၽဵင်ႇပဵင်းၼႆလႄႈ ၶိုၼ်းၵိုတ်းလိုဝ်ႈပႅတ်ႈ မိူဝ်ႈပီ 1996။ ထိုင်မႃးပီ 2004 ၸုမ်းသိုၵ်းမၢၼ်ႈ ၼအဖ ၶိုၼ်းတႄႇပၢင်ၵုမ်လူင်ၸိူဝ်ႉၸၢတ်ႈ တိုတ်ႉသၼ်ပိူင်ငဝ်ႈပိုင်းမိူင်း ဢၼ်ၵိုတ်းလိုဝ်ႈမႃးၼၼ်ႉ ႁင်းၵူၺ်းသေ ယဝ်ႉတူဝ်ႈၵႂႃႇၼႂ်းပီ 2007။ သိုပ်ႇမႃးထိုင် 2008 ၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ လႆႈၸတ်းပၢင်ယၢင်ႇၵၢင်ၸႂ် မိူဝ်ႈဝၼ်းထီႉ 10 လိူၼ်မေႇ ပီ 2008 မၵ်းမၼ်ႈပိူင်ငဝ်ႈပိုင်းမိူင်း ဢၼ်ၶဝ်တိုတ်ႉသၼ်ၶဵၼ်တႅမ်ႈၶိုၼ်ႈမႃးၼၼ်ႉ။ ယၢမ်းလဵဝ် လူင်ပွင်ၸိုင်ႈတဵင်းသဵင်ႈ ၸႂ်ႉတိုဝ်းပိူင်ငဝ်ႈပိုင်းမိူင်း 2008 ၼၼ်ႉ ဢုပ်ႉပိူင်ႇမိူင်းႁူမ်ႈတုမ်မၢၼ်ႈဝႆႉယူႇ။ ၵေႃႈႁဝ်းမႃးတူၺ်း ဢၼ်တီႈ ပိူင်ငဝ်ႈပိုင်းမိူင်း 2008 ၼေႃႈ မၼ်းၵႂႃႇပၼ်ဝႆႉ ဢႃႇၼႃႇၶွင်တီႈလူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉ မၼ်းၼမ်ၼႃႇၵိူၼ်းဢႃႈ ၼမ်ၼႃႇၵိူၼ်းဢႃႈ။ မိူၼ်ၸိူင်ႉမႃးတူၺ်းတီႈ လူင်ပွင်ၸိုင်ႈမိူင်းတႆး တီႈလူင်ပွင်ၸိုင်ႈမိူင်းတႆး ဝႃႈမိူင်းၶၢင် ဝႃႈမိူင်းတီႈဢၼ်ပဵၼ် မိူင်းၸၢဝ်းၶိူဝ်းၼႆႉၼႃႇ မိူၼ်ၸိူင်ႉၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းတႆး ၸၢဝ်းၶိူဝ်းၶၢင် ဝႃႈတီႈဢၼ်ၶဝ်လႆႈဝႆႉ လူင်ပွင်ၸိုင်ႈ ဢၼ်တီႈပဵၼ် သတဵတ်ႉ ၵွပ်ႉဝႃႇမႅၼ်ႉၼႆႉ မၼ်းလႆႈဢေႇၵႂႃႇၵိူၼ်း မၼ်းမီးသိတ်ႉတႅပ်းတတ်းဢီႈသင်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ် တီႈၸၢဝ်းၶိူဝ်းဢၼ်ႁဝ်းၶႂ်ႈလႆႈၼႆႉ ႁဝ်းၶႂ်ႈလႆႈႁႂ်ႈမၼ်းပဵၼ်ဝႃႈ တီႈပီႇၼႄႇ ဢသူဝ်းယႃႉၼႆႉ ႁႂ်ႈမၼ်းမီးသိတ်ႉတႅပ်းတတ်းလႆႈ ႁႂ်ႈတင်းၼမ် တွၼ်ႈတႃႇၵူၼ်းမိူင်း ပီႇၼႄႇ ပီႇၼႄႇမၼ်းၼၼ်ႉၼႃႇၼေႃႈ။ မၼ်းၵေႃႈယၢပ်ႇဢိတ်းၼၼ်ႉၼႃႇ တွၼ်ႈတႃႇတေလႅၵ်ႈလၢႆႈၼႆႉ ႁဵတ်းသင်လႄႈၼႆ တေႃႈလဵဝ်ၼႆႉ တႆးႁဝ်းၵေႃႈ ဢမ်ႇပႆႇၽွမ်ႉၸိူင်ႉၼၼ်ၼႆႉ တၢင်းၽၢႆႇတႆးႁဝ်းၼႆႉ ပၢႆးပိၺ်ႇၺႃႇ တၢင်းႁူႉၶွင်ၸိူဝ်းၼႆႉၼႆႉ ႁဝ်းပႆႇၽွမ်ႉ။ ႁဵတ်းသင်လႄႈ ပေႃးလႆႈဝႃႈ ပေႃးၶဝ်ပၼ်ႁဝ်းမႃးၼႆ ႁဝ်းလႆႈၶဝ်ႈၵႂႃႇႁဵတ်းသင်သေမဵဝ်း ၼႂ်းမိူင်းတႆးႁႃႉၼႆ ၵူၼ်းမိူင်းႁဝ်းၵေႃႈပႆႇၽွမ်ႉ။ ႁဵတ်းသင်လႄႈၼႆ ၶဝ်တိုၵ်ႉႁူၼူၵ်ႇတႃမွတ်ႇယူႇၼႂ်းမိူင်းၵၼ်ၼၼ်ႉၼႃႇ။ ၵူၼ်းၼုမ်ႇႁဝ်းတီႈၼႆႈၵေႃႈ မၼ်းၵေႃႈဢႄႇၼႃႇၼႃႇ တီႈမႃးၶိုၼ်ႈႁဵၼ်းၸၼ်ႉၸွမ်ၸိူဝ်းၼႆႉၵေႃႈ ႁူႉလိူင်ႈ ဢၼ်ၵၢၼ်မိူင်းတႄႉတႄႉၼႆႉၵေႃႈ မၼ်းၵေႃႈဢမ်ႇမီးၼၼ်ႉၼႃႇ။ ၸုမ်းလုၵ်ႈႁဵၼ်းတႆးၸၼ်ႉၸွမ် ၵေႃႇတင်ႈမႃးမိူဝ်ႈ 2011 ယွၼ်ႉႁၼ်ဝႃႈ လုၵ်ႈႁဵၼ်းတႆး ၸိူဝ်းႁဵၼ်းတီႈၸၼ်ႉၸွမ်ၵေႃႈ ၼမ်မႃးလႄႈ ၸင်ႇဢွၼ်ဝူၼ်ႉႁႃတၢင်း ၵေႃႇတင်ႈပဵၼ်ၵေႃပဵၼ်ၸုမ်းၶိုၼ်ႈမႃး ပိူဝ်ႈတႃႇႁဵတ်းၵၢၼ်ႁူမ်ႈၵၼ် ဢၼ်ၸၢင်ႈပဵၼ်ၽွၼ်းလီ တႃႇပီႈၼွင်ႉတႆး ဢမ်ႇၼမ်ၵေႃႈဢေႇၼႆသေ ၽွမ်ႉလႆႈၸႂ်ၵၼ် တင်ႈၸုမ်းလုၵ်ႈႁဵၼ်းတႆးၸၼ်ႉၸွမ်ၶိုၼ်ႈမႃး။ မီးလွင်ႈတူင်ႉၼိုင် မိူၼ်ၼင်ႇ ႁူမ်ႈတင်းၵေႃတႆး ၸိူဝ်းႁဵတ်းၵၢၼ်ပိုၼ်ၽႄႈၽိင်ႈထုင်း လိၵ်ႈလၢႆးတႆးသေ ပၼ်တၢင်းႁူႉ ဢမ်ႇၼၼ် တိုၵ်းသူၼ်းႁႂ်ႈၵူၼ်းၼုမ်ႇတႆး သူၼ်ၸႂ်ၼႂ်းၵၢၼ်ႁဵၼ်းၵၢၼ်သွၼ်လႄႈ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ၸဵမ်ၸိူဝ်းၼႆႉ။ ဢၼ်ၼၼ်ႉၵေႃႈဝႃႈၼႆႉ ဢၼ်ၼႆႉဢႃႈ။ ဢၼ်ၸိူင်ႉသၢမ်သႅင်ၶႂ်ႈဝႃႈၼႆႉ မၼ်းၵေႃႈ တီႈၼႂ်းၵုင်းထဵပ်ႈၼႆႉၵေႃႈ မီးလုၵ်ႈႁဵၼ်းတႆးမႃးႁဵၼ်းၼမ် မႃးႁဵၼ်းလၢႆၸၼ်ႉၸွမ်ၶႃႈၼေႃႈ။ လုၵ်ႈႁဵၼ်းတႆးမီးၼမ်ၶိုၼ်ႈမႃးလႄႈ ႁဝ်းၶႃႈဝူၼ်ႉဝႃႈ လၢႆၵေႃႉၵေႃႈ ၸင်ႇႁၼ်လီၼၼ်ႉၼႃႇၶႃႈ။ ၸင်ႇဝႃႈ ပေႃးထႃႈႁဝ်းမႃးၶွတ်ႇၽွတ်ႈပဵၼ်ၸုမ်းၼႆ ႁဝ်းၶဝ်ႈဢွၵ်ႇႁႃၵၼ် တူင်ႉၼိုင်ၸွမ်းၵၼ်ၸိူင်ႉၼႆ ၵေႃႈလႆႈၶွတ်ႇၽွတ်ႈၶိုၼ်ႈမႃး ပေႃးလႆႈၶေႃႈမုၼ်းလွင်ႈ သၵေႃးလႃႇသျိပ်ႉ မႃးၸိူင်ႉၼႆဢႃႈ ၵေႃႈၶႂ်ႈတိုၵ်းသူၼ်း ၵူၼ်းၼုမ်ႇတႆးဢႃႈ လုၵ်ႈႁဵၼ်းတႆး ၸိူင်ႉၼႆ လႆႈမႃးႁဵၼ်းတီႈၼွၵ်ႈမိူင်းၼမ်ၼမ်ၸိူင်ႉၼႆ။